မႂ်ႇသုင်ၶႃႈ ၵူႈၵေႃႉ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈၵေႃႈ မႃးႁၢႆးငၢၼ်းၶၢဝ်ႇၼႄပီႈၼွင်ႉၶဝ်ထႅင်ႈ ၵဵဝ်ႇလူၺ်ႈလွင်ႈမၼ်းမီးၶၢဝ်ႇဢွၵ်ႇမႃးၼႆၶႃႈၼေႃႈ မိူဝ်ႈသွင်သၢမ်ဝၼ်းၼႆႉ တီႈဝတ်ႉၽြႃးထၢတ်ႈလွႆၶမ်း ဝဵင်းၵဵင်းမႆႇၼႆၶႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈၵေႃႈ ႁူႉၸၵ်းတင်းမူတ်းၼႆၶႃႈၼေႃႈ ၵူႈၸၢဝ်းၶိူဝ်းၼႆၶႃႈ။ မၼ်းမီးၶၢဝ်ႇဢွၵ်ႇမႃး ၵူၺ်းၵႃႈဢမ်ႇႁူႉဝႃႈ ပဵၼ်ၽူႈလႂ်ၽႂ် ပဵၼ်ၵေႃႉပွႆႇၼႆၶႃႈ။ ၼႆၶႃႈၼေႃႈ ၶေႃႈမုၼ်းၶၢဝ်ႇ ဢၼ်ဝတ်ႉၽြႃးထၢတ်ႈလွႆၶမ်းၶဝ် ၸီႉၸႅင်ႈဢွၵ်ႇမႃး ၵမ်းလိုၼ်းသုတ်းၼႆၶႃႈ မီးတၢင်းလင်ၶႃႈၶဝ်ၼႆႉၼႆၶႃႈ။ ဢမ်ႇႁူႉဝႃႈ ၽႂ်ပဵၼ်ၵေႃႉပွႆႇၼႆၶႃႈ။ ၵူၺ်းၵႃႈ တၢင်းဝတ်ႉ တၢင်းၸဝ်ႈၼႃႈတီႈ ဝတ်ႉၽြႃးထၢတ်ႈလွႆၶမ်း ႁိုဝ် ဢၼ်ႁွင်ႉဝႃႈ မုၼ်ၸဝ်ႈၶဝ်ၼႆၶႃႈၼေႃႈ တီႈဢၼ်ယူႇၼႂ်းဝတ်ႉၼၼ်ႉၼႆၶႃႈ လႆႈၶိုၼ်းဢွၵ်ႇမႃးပရၵၢတ်ႇဝႃႈ ဢၼ်မီးၶၢဝ်ႇဢွၵ်ႇၵႂႃႇဝႃႈၼၼ်ႉ ဢၼ်မီးၶၢဝ်ႇပွမ်ၼႆၼေႃႈ ၶဝ်ႁွင်ႉဝႃႈ ၶၢဝ်ႇပွမ် ၶၢဝ်ႇထဵတ်ႈၼႆၼႃႇ ဢွၵ်ႇၵႂႃႇဝႃႈ ဢမ်ႇပၼ် ဢမ်ႇၶႂ်ႈပၼ် ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢမ်ႇဝႃႈပဵၼ်ပီႈၼွင်ႉတႆး ပီႈၼွင်ႉၵူႈၸၢဝ်းၶိူဝ်း ဢၼ်ဢမ်ႇၸႂ်ႈၸၢဝ်းၵူၼ်းထႆးၼၼ်ႉၼႆၶႃႈၼေႃႈ ၶိုၼ်ႈမႃးႁဵတ်းၵၢၼ်လီၵုသူဝ်ႇ ဢမ်ႇၼၼ်ၵေႃႈ မႃးႁဵတ်းပွႆးႁဵတ်းလၢမ်း ဢမ်ႇၼၼ်ၵေႃႈ မႃးႁဵတ်းလွင်ႈၵၢၼ်ၼင်ႈတြႃး ၼင်ႈသမႃႇထိ ၼိူဝ်ဝတ်ႉလွႆၶမ်းယဝ်ႉၼႆၶႃႈ။ ယဝ်ႉၵေႃႈ ဝႃႈထႅင်ႈဝႃႈ မီးၸဝ်ႈၼႃႈတီႈတမ်းရူတ်ႇ မႃးဝႅတ်ႉလွမ်ႉ ပႂ်ႉၺွပ်းဢဝ် ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢမ်ႇၼၼ်ဝႃႈ ပီႈၼွင်ႉၵူႈၸၢဝ်းၶိူဝ်း ဢၼ်ဢမ်ႇၸႂ်ႈၵူၼ်းထႆးၼၼ်ႉ ပႂ်ႉၺွပ်း ဢမ်ႇၸႂ်ႈလွင်ႈတႄႉၼႆၶႃႈၼေႃႈ။ မၼ်းမီးၶၢဝ်ႇဢွၵ်ႇမႃးယဝ်ႉ ၶဝ်ႁဵတ်းၶေႃႈမုၼ်းပဵၼ်ႁၢင်ႈ ပဵၼ်ၶေႃႈမုၼ်းၶၢဝ်ႇဢွၵ်ႇမႃး ၸီႉၸႅင်ႈၸိူင်ႉၼႆၼႆၶႃႈၼေႃႈ။ မႃးလၢတ်ႈၼႄပီႈၼွင်ႉၶဝ် ၶႃႈၵေႃႈတေမႃးယိပ်းဢဝ်ၼႆသေ ဢၢၼ်ႇၼႄပီႈၼွင်ႉၶဝ် ၵူၺ်းၵႃႈ ၶႃႈတေဢၢၼ်ႇပဵၼ်လိၵ်ႈထႆးၼႆၼႆၶႃႈၼေႃႈ ဢၼ်ၶဝ်ဢွၵ်ႇမႃးၸီႉၸႅင်ႈၼႆၼႆၶႃႈ။ ပီႈၼွင်ႉၶဝ်ၵေႃႈ ဢၢပ်ႈတေႁူႉၵၼ်ၵူႈၵေႃႉၵူႈၵူၼ်းယူႇဝႃႈၼႆၶႃႈၼေႃႈ။ ၶႃႈတေလၢတ်ႈပဵၼ် ဢၢၼ်ႇပဵၼ်လိၵ်ႈထႆးဢဝ်ၼႆၶႃႈ ဝႃႈမၼ်းပဵၼ်ၸိူင်ႉႁိုဝ် ဢၼ်ဢွၵ်ႇၶၢဝ်ႇဢွၵ်ႇမႃးၼႆႉ ပဵၼ်လွင်ႈတႄႉႁႃႉ ဢမ်ႇတႄႉႁႃႉၼႆ ႁဝ်းၶႃႈတေလႆႈႁူႉၵၼ် ၸႅင်ႈၸႅင်ႈလႅင်းလႅင်းၼႆၶႃႈၼေႃႈ။ ประกาศ ၼႆၶႃႈ ဢၼ်ၼႆႉပဵၼ်ၽိုၼ်လိၵ်ႈၶွင် วัดพระธาตุลอยคำ ၼႆၶႃႈၼေႃႈ။ ประกาศประชาสัมพันธ์ ၼႆၶႃႈ ขออนุญาตแจ้งประชาสัมพันธ์ให้ทุกท่านได้รับทราบว่า ขณะนี้มีการเผยแพร่ข่าวหรือข่าวลือ และข้อมูลที่ไม่เป็นความจริงเกี่ยวกับทางวัดพระธาตุลอยคำ เช่น การกล่าวอ้างว่าไม่ให้พี่น้องชาวไทยใหญ่เข้าร่วมทำบุญกับทางวัดพระธาตุดอยคำ หรือมีเจ้าหน้าที่ตำรวจเข้าปิดล้อมเพื่อจับกุมพี่น้องชาวไทยใหญ่ ဢၼ်ၼႆႉၶေႃႈထီႉၼိုင်ႈ။ မႃးၶေႃႈထီႉသွင် ทางวัดพระธาตุดอยคำ เรียนชี้แจงว่าข้อมูลดังกล่าวไม่เป็นความจริงแต่อย่างใด พี่น้องประชาชนทุกท่าน ไม่ว่าจะเป็นชาวไทย หรือชาวไทยใหญ่ หรือผู้มีจิตศรัทธาทุกท่าน เชื้อชาติ และทุกสัญชาติ ၼႆၶႃႈၼေႃႈ สามารถเดินทางมาทำบุญ และปฏิบัติธรรม ဢၼ်ႁွင်ႉဝႃႈ ၼင်ႈသမႃႇထိ ၼႆၶႃႈၼေႃႈ ปฏิบัติธรรม กับทางวัดพระธาตุดอยคำได้ตามปกติ ၶဝ်ၸီႉၸႅင်ႈမႃးၸိူင်ႉၼႆၶႃႈၼေႃႈ။ ၵႂႃႇႁဵတ်းၵၢၼ်လီၵုသူဝ်ႇ ၼင်ႈသမႃႇထိလႆႈမိူၼ်ၵဝ်ႇၼႆၶႃႈၼေႃႈ။ ข้อที่สาม ทั้งนี้การเผยแพร่หรือส่งต่อข้อมูลอันเป็นเท็จ ซึ่งก่อให้เกิดความเสียหายต่อชื่อเสียงของทางวัดเรา พระธาตุดอยคำ และสร้างความเข้าใจผิดแก่ประชาชน ทางวัดพระธาตุดอยคำ และจะรวบรวมพยานหลักฐานและดำเนินการตามกฎหมาย กับผู้ที่เกี่ยวข้องเพื่อปกป้องชื่อเสียงของวัดพระธาตุดอยคำ และปกป้อง ป้องกันมิให้เกิดความเสียหายต่อไปนี้ ဢၼ်ၼႆႉၶႃႈ တၢင်းဝတ်ႉၶဝ်မႃးၸီႉၸႅင်ႈတီႈၼႆႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၶႃႈ မိူဝ်ႈၵီႈ ข้อที่สาม ข้อที่สี่ ၶႃႈၼေႃႈ จึงขอความร่วมมือจากทุกท่าน โปรดติดตามข่าวสารจากช่องทางประชาสัมพันธ์อย่างเป็นทางการ ของทางวัดพระธาตุดอยคำ งดการเผยแพร่หรือส่งต่อข้อมูลที่ยังไม่ได้รับการตรวจสอบ ဢၼ်ႁွင်ႉဝႃႈ ဢမ်ႇပႆႇလႆႈတူၺ်းလၢႆး ႁူဝ်ယွႆႈယႅမ်ႉမၼ်းလီလီၼႆၶႃႈၼေႃႈ။ မၼ်းမီး ၵူၼ်းပွႆႇ ၵေႃႉဢၼ်တၢင်းသုတ်းၼၼ်ႉလႄႈ ဢၼ်ပွႆႇၶၢဝ်ႇဢွၵ်ႇမႃးဝႃႈ ဝတ်ႉလွႆၶမ်း ၶဝ်ဢမ်ႇၶႂ်ႈပၼ်ၵူၼ်းႁႅင်းၵၢၼ်ယၢၼ်မိူင်းၶိုၼ်ႈယဝ်ႉ ဢမ်ႇၶႂ်ႈပၼ်ပီႈၼွင်ႉတႆးၵႂႃႇႁဵတ်းၵၢၼ်လီၵုသူဝ်ႇၼႆ။ ၵူၺ်းၵႃႈ မိူဝ်ႈလဵဝ် တၢင်းဝတ်ႉတႄႉ ၶဝ်ၵေႃႈဢမ်ႇယွမ်းႁပ်ႉၼႆၶႃႈၼေႃႈ။ မိူဝ်ႈလဵဝ် ၶဝ်ဢွၵ်ႇမႃးၸီႉၸႅင်ႈမိူၼ်ၸိူင်ႉၼႆၼႆၶႃႈ။ ၶဝ်ဢမ်ႇလႆႈဝႃႈ ၶဝ်ဢမ်ႇလႆႈၵၢဝ်ႇၼႄ ၽႂ်ၶႂ်ႈၵႂႃႇႁဵတ်းၵၢၼ်လီၵုသူဝ်ႇၵေႃႈ ၵႂႃႇလႆႈမိူၼ်ၵဝ်ႇၼႆၶႃႈၼေႃႈ။ တၢင်းဝတ်ႉဢွၵ်ႇမႃးလၢတ်ႈၸိူင်ႉၼႆ။ ၵူၺ်းၵႃႈ ဢၼ်ႁဝ်းၶႃႈဝႃႈ ယုမ်ႇၵေႃႈဝႃႈ ဢမ်ႇယုမ်ႇၵေႃႈဝႃႈၼႆၶႃႈၼေႃႈ။ ၵူၺ်းၵႃႈ ၶဝ်ၶႂ်ႈႁႂ်ႈပိူၼ်ႈမႃးလၢတ်ႈတေႃႇႁဝ်း လၢတ်ႈၼႄႁဝ်းသိုဝ်ႈသိုဝ်ႈၼႆ မၼ်းၵေႃႈပဵၼ်ၵႂႃႇဢမ်ႇလႆႈၼႆၶႃႈၼေႃႈ။ ပႅၵ်ႉသမ်ႉဝႃႈ တၢင်းဝတ်ႉ ၸဝ်ႈၼႃႈတီႈလႄႈ တင်းမုၼ်ၸဝ်ႈမုၼ်ၸၢင်း ဢၼ်ယူႇၼႂ်း ဢၼ်မီးၼႃႈတီႈပုၼ်ႈၽွၼ်းလုမ်းလႃးယူႇၼႂ်းဝတ်ႉလွႆၶမ်းၼႆႉ ပိူၼ်ႈဢမ်ႇဝႃႈသေတႃႉၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ် ဢၼ်ပဵၼ်ၶၢဝ်ႇလုတ်ႈဢွၵ်ႇမႃးၼႆႉ မၼ်းၵေႃႈတေပဵၼ်ၵူၼ်းမိူင်း ဢၼ်ၶဝ်ႁွင်ႉဝႃႈ ၸၢဝ်းဝၢၼ်ႈၼႆၶႃႈၼေႃႈ။ မၼ်းၵေႃႈတေပဵၼ်ၵူၼ်းမိူင်းၶွင်ၵူၼ်းထႆးပိူၼ်ႈၼၼ်ႉလႄႈ ႁႅင်းပေႃႈမႄႈၵူၼ်းမိူင်းပိူၼ်ႈ ဢၼ်ပိူၼ်ႈယူႇၸွမ်းႁိမ်းႁွမ်း ဢမ်ႇၼၼ်ၵေႃႈ ပဵၼ်ၵူၼ်းဢၼ်ပိူၼ်ႈၼပ်ႉယမ်ၵိူဝ်းလီလႄႈ ပိူၼ်ႈၵႂႃႇမိူဝ်ႈလႂ်ၵေႃႈ ပိူၼ်ႈႁၼ်ပီႈၼွင်ႉတႆးႁဝ်း သေဢမ်ႇဝႃႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ ဢၼ်ပဵၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉ ၼမ်ႁူၼမ်တႃပိူၼ်ႈသေ ပိူၼ်ႈၵေႃႈတေဢမ်ႇၵဵၵ်ႉလူႇ ဢၼ်ၼႆႉၵေႃႈ ပိူၼ်ႈလႆႈလၵ်ႉပွႆႇၶၢဝ်ႇၸိူင်ႉၼႆၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ပႅၵ်ႉသမ်ႉဝႃႈ တၢင်းဝတ်ႉပိူၼ်ႈဢမ်ႇလႆႈဝႃႈ ပိူၼ်ႈဢမ်ႇၸၢၼ်ၸင်းသေတႃႉၵေႃႈ ၵူၼ်းမိူင်းၵူၼ်းထႆးၼႆႉ ပိူၼ်ႈၸၢၼ်ၸင်း ယွၼ်ႉပိူဝ်ႈသင်လႃႇၼႆ မၢင်ၵေႃႉပိူၼ်ႈၵေႃႈ ၶႂ်ႈၵႂႃႇလႄႇ မၼ်းမိူၼ်ၸိူင်ႉႁိုဝ်လႃႇ ၼႂ်းၽႅၼ်ႇလိၼ်ပိူၼ်ႈ ၼႂ်းမိူင်းပိူၼ်ႈ ဝတ်ႉပိူၼ်ႈ ဝႃးပိူၼ်ႈ ၶႂ်ႈၵႂႃႇလႄႇ ႁႂ်ႈပဵၼ်ပႅပ်ႇ မီးတၢင်းသိူဝ်းၸႂ် ႁဵတ်းၵၢၼ်လီၵုသူဝ်ႇသၢင်ႈႁၢင်ႈ။ ၵူၺ်းၵႃႈ ပေႃးၵႂႃႇမိူဝ်ႈလႂ် မၼ်းတေႁၼ်ၵူၼ်းဢၼ်ပဵၼ် ဢၼ်ဢမ်ႇၸႂ်ႈၸၢဝ်းၶိူဝ်းထႆးၼႆႉၼေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉ တဵမ်ၵႂႃႇမူတ်း တေႁဵတ်းသင်ၵေႃႈ ဢမ်ႇသၢင်ႈႁၢင်ႈ မၼ်းဢမ်ႇသတူၵ်ႇၼႆၶႃႈၼႃႇ။ ၵႂၢမ်းထႆးၶဝ်ႁွင်ႉဝႃႈ ไม่สะดวก ไปไหนก็มีแต่แรงงานอะไรอย่างเงี้ย တႄႇဝႃႈ ပေႃးႁဝ်းၶႃႈလၢတ်ႈသိုဝ်ႈသိုဝ်ႈ လၢတ်ႈတီႈတႄႉမၼ်း ၼႂ်းၵဵင်းမႆႇၼႆႉ ဢမ်ႇဝႃႈပဵၼ်ဝတ်ႉတီႈလႂ်ၵေႃႈယဝ်ႉ တီႈဢၼ်မၼ်းၶိုၼ်ႈယႂ်ႇႁိူဝ်ႈႁိူင်းမႃး မီးငိုၼ်းပုၼ်ႈတႃႇတေမူၼ်ႉမႄး ဝတ်ႉဝႃးၽႃသိူဝ်ႇ ၵူၼ်းၶဝ်ႈၵူၼ်းဢွၵ်ႇၼမ်ၼႆႉ ယွၼ်ႉၽႂ်ၼႆ ၵမ်ႈပႃႈၼမ် တေပဵၼ်ယွၼ်ႉႁႅင်းၵၢၼ်ယၢၼ်မိူင်းၼႆႉယဝ်ႉ ယွၼ်ႉႁႅင်းၵၢၼ်တႆးႁဝ်းၼႆႉယဝ်ႉ။ ၵွပ်ႈသင်ၼႆ ဝတ်ႉမၢင်တီႈၼႆႉ သဝ်းမွင်သေႃႇႁေႃႇ ဢမ်ႇမီးၽႂ်ၶဝ်ႈၵႂႃႇ။ ၵူၼ်းထႆးၶဝ်ၵေႃႈ ႁိုင်ၼၢၼ်းၼၢၼ်းၶဝ်ႈၵႂႃႇ ဝၼ်းသိၼ်ဝၼ်းထမ်း ၼိုင်ႈၵေႃႉသွင်ၵေႃႉ ၵူၼ်းထဝ်ႈၵူၼ်းဢူႈၼႆႉ ၶဝ်ႈၸွၵ်းၽၵ်းၸွၵ်းႁႅင်းၵူၺ်းၼႃႇၼေႃႈ လႆႈလၢတ်ႈသိုဝ်ႈသိုဝ်ႈၶႃႈၼႃႇ။ ႁဵတ်းၼႆသေ ယဝ်ႉ ပေႃးပိူၼ်ႈၽၢဝ်ႇဝႃႈ ၶႂ်ႈႁႂ်ႈပီႈၼွင်ႉတႆး ၵႂႃႇႁဵတ်းပွႆးႁဵတ်းလၢမ်း ၵႂႃႇၸွႆႈလိူဝ် ႁဵတ်းၵၢၼ်လီၵုသူဝ်ႇ ပုၼ်ႈတႃႇတေမီးဝတ်ႉမီးဝႃးၼႆႉ ၵူၼ်းတႆးႁဝ်းၼႆႉ ဝႃႈတႆးၵေႃႈလီ မၢၼ်ႈၵေႃႈလီ ၵူႈၸၢဝ်းၶိူဝ်းၶႃႈၼေႃႈ ၵဵဝ်ႇႁဵတ်းၵၢၼ်လီၵုသူဝ်ႇ ၵဵဝ်ႇႁဵတ်းပွႆးလၢမ်းၼႆႉ ပေႃးၵႂႃႇႁဵတ်းပွႆးလၢမ်းၼႆႉၵေႃႈ မႆႈဢေႃႈ လႄႈ ပီႈၼွင်ႉတႆး မီးၸွၵ်းလႆႈၸိုင်လႄႈ ဝတ်ႉၼၼ်ႉၵျွင်းၼၼ်ႉ ပိူၼ်ႈႁဵတ်းပွႆးတႆးဝႃႈ တၢင်းဝတ်ႉပိူၼ်ႈပၼ်ႁဵတ်းပွႆးတႆးဝႃႈ ႁႂ်ႈၵႂႃႇၵိၼ်ၵႂႃႇလူႇၼႆ ဢွၼ်ၵၼ်ၵႂႃႇ ၵႂႃႇလူႇၵၼ် ႁဵတ်းၵၢၼ်လီၵုသူဝ်ႇ ပီႈၼွင်ႉတႆးၶႃႈ မၼ်းၵေႃႈမီးငိုၼ်းၵၼ်ၼႃႇ မၢင်ၵေႃႉ ႁဵတ်းၵၢၼ်လီၵုသူဝ်ႇၵေႃႈ ႁဵတ်းတႄႉၼႆၶႃႈၼေႃႈ။ ယဝ်ႉၵေႃႈ မႆႈဝတ်ႉၼၼ်ႉ ၼမ်လင်ဢႃႈ မီးၸိုဝ်ႈသဵင်ၼႃႇ မႆႈ လႆႈငိုၼ်းလွင်ႈပွႆးလၢမ်း ၸၢၵ်ႇႁႅင်းၵၢၼ်ယၢၼ်မိူင်း ၸၢၵ်ႇပီႈၼွင်ႉတႆးၼႆႉၼႃႇ။ ဢေႃႈ လႆႈငိုၼ်းမႃးၵေႃႈ မႆႈပိူၼ်ႈၵေႃႈမႃးမူၼ်ႉမႄးလုမ်းလႃး ဝတ်ႉဝႃးၽႃသိူဝ်ႇပိူၼ်ႈ ႁၢင်ႈလီႁိူဝ်ႈႁိူင်းမႃးၼႃႇၵေႃႈ မႆႈ ႁၢင်ႈလီႁိူဝ်ႈႁိူင်းမႃး မႆႈမီးငိုၼ်းၵေႃႈ ပီႈၼွင်ႉတႆးၵေႃႈ ႁၼ်ၼႂ်းၵမ်ႈၽွင်ႈၵေႃႈ ဢဝ်လူင်းသူဝ်ႇသျႄႇဝႃႈသင်ဝႃႈၸိူင်ႉၼႆၵေႃႈ မၼ်းလင်ၼႃႇ ပေႃးလင်ၵေႃႈ တၢင်းၼၼ်ႉၵေႃႈၵႂႃႇ တၢင်းၼႆႉၵေႃႈမႃး ဢၼ်ယူႇတၢင်းၸွၵ်းလႄႈ ၸိုင်လႄႈ မူၼ်ႈၵၼ်မႃးလႄႇမႃး ပဵၼ်ပွႆးပဵၼ်လၢမ်း ယဝ်ႉ ၵမ်းၼႆႉလင်မႃးမႆႈ ပဵၼ်ၵူၼ်းထႆး ပိူၼ်ႈႁၢမ်ႈၵျိူၵ်ႈၼႃႇမႆႈ ဝတ်ႉၶဝ်ၵေႃႈႁိူဝ်ႈႁိူင်းမႃးလူး ပေႃးပဵၼ်ၼူၼ်ႉပဵၼ်ၼီႈ ပီႈၼွင်ႉတႆး ႁႅင်းၵၢၼ်ယၢၼ်မိူင်း မႃးယူႇၼမ်ၼႃႇ တဵမ်ဝတ်ႉတဵမ်ဝႃး ဢမ်ႇၵျိူၵ်ႈဢမ်ႇလူႇၼႆမႆႈ ၵူၺ်းၵႃႈ မိူဝ်ႈၵွၼ်ႇ မၼ်းတေပဵၼ်ၸိူင်ႉၼႆ လႄႈ ဢၼ်မၼ်းမိူဝ်ႈမၼ်းပဵၼ်ယဝ်ႉ ၸိူင်ႉၼႆ ၶဝ်ဝူၼ်ႉၼႃႇဝႃႈ မိူဝ်ႈဢွၼ်တၢင်း မႆႈမီးၸိူင်ႉၼႆ ပေႃးဢမ်ႇမီးၵူၼ်းၸိူင်ႉၼႆ မႃးၵိၼ်မႃးလူႇၵေႃႈ ဝတ်ႉၵေႃႈဢမ်ႇႁိူဝ်ႈႁိူင်း မိူၼ်ၼႆ မိူၼ်ၼႆ ၶဝ်ဝူၼ်ႉဢဝ်ၼႃႇ။ ၶဝ်ဝူၼ်ႉဝႃႈ ပေႃးႁိုဝ်ႁိုင်မႃးၵေႃႈ မႂ်းဢမ်ႇၶႂ်ႈပၼ်ပိူၼ်ႈၶဝ်ႈၼႃႇ မႂ်း။ မၼ်းပဵၼ်ၸိူင်ႉၼႆဢႃႈ ၵူၼ်းႁဝ်းမၼ်းၸႂ်ၵႅပ်ႈ။ ၵူၺ်းၵႃႈ ႁဝ်းၶႃႈၵေႃႈ ဢမ်ႇတၢင်ႇႁိုဝ်တီႈပိူၼ်ႈၼေႃႈ။ လၢတ်ႈတီႈသိုဝ်ႈတီႈတိုၵ်းမၼ်းၼႃႇ ပိူၼ်ႈဝႃႈႁိုဝ် ႁဝ်းၵေႃႈလႆႈယွမ်းႁပ်ႉဢဝ် ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈလိၼ်မိူင်းၵိူတ်ႇႁဝ်း မၼ်းပဵၼ်ၸိူင်ႉၼႆ ႁဝ်းလူဝ်ႇယွမ်းႁပ်ႉဢဝ်ၸိူင်ႉၼႆၵူၺ်း။ ၸင်ႇဝႃႈ ပီႈၼွင်ႉတႆးႁဝ်းၶႃႈ ႁဵတ်းတေၶႂ်ႈႁဵတ်းသင်ၵေႃႈ ႁဵတ်းႁႂ်ႈမဝ်မဝ်ၵၼ်ဢိတ်းၼိုင်ႈၼႆၶႃႈၼေႃႈ။ ဝႃႈပဵၼ်ပွႆးပဵၼ်လၢမ်းပဵၼ်သင်ၵေႃႈယဝ်ႉ ႁဝ်းၶႃႈတူၺ်းပိူၼ်ႈဝႃႈ ပိူၼ်ႈၵျိူၵ်ႈလူဝ်ႇႁဝ်းၵႃႈႁိုဝ် ပိူၼ်ႈဢမ်ႇၼႃႇလူဝ်ႇႁဝ်းမီးမွၵ်ႈၵႃႈႁိုဝ် ပိူၼ်ႈၵျိူၵ်ႈႁဝ်းမွၵ်ႈၵႃႈႁိုဝ် ၸိူင်ႉၼႆၶႃႈ။ ဢၼ်ႁဝ်းၶႃႈႁဵတ်းပွႆးႁဵတ်းလၢမ်း ႁႆႈၵွင်ႁႆႈမွင်း မၼ်းၵေႃႈၼႆႉပဵၼ်ထုင်းတႆးႁဝ်းယူႇယဝ်ႉ ပဵၼ်ပီႈၼွင်ႉတႆးႁဝ်းယဝ်ႉ ၵူၺ်းၵႃႈ ႁဝ်းႁဵတ်းဢမ်ႇထုၵ်ႇတီႈမၼ်းၶႃႈၼၼ်ႉ။ ပေႃးႁဝ်းႁဵတ်းမိူင်းႁဝ်းတႄႉ မၼ်းၵေႃႈၵျႃႉ မၼ်းၵေႃႈပဵၼ်ၽိင်ႈထုင်းႁဝ်း ၵူၺ်းတႄႉဝႃႈ ၽိင်ႈထုင်းႁဝ်း ႁဝ်းမႃးႁဵတ်းၼႂ်းမိူင်းပိူၼ်ႈ ဢၼ်ပိူၼ်ႈၵျိူၵ်ႈၵေႃႈမီး ဢၼ်ပိူၼ်ႈၵျိူၵ်ႈၵေႃႈမီးတင်းၼမ်ၼၼ်ႉၼႃႇ ပိူၼ်ႈၵေႃႈဝႃႈႁဝ်းသႄႉႁဝ်းၼၼ်ႉၼႃႇ။ ၼႆၶႃႈၼေႃႈ ဢမ်ႇၽၢၵ်ႇၼႄပီႈၼွင်ႉၶဝ် မၼ်းမီးၸိူင်ႉၼႆၼႆၶႃႈ။